ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉတႄႉၵေႃႈ ၶႃႈတေမႃးလၢတ်ႈၼႄ ၵဵဝ်ႇၵပ်းလူၺ်ႈလွင်ႈဢၼ်ၽြႃးပဵၼ်ၸဝ်ႈၶဝ်ႁေႃးဝႆႉ ဢၼ်ဝႃႈ ၶိင်ႇလီယၢမ်းလီၼႂ်းလေႃးၵႃႉၼႆႉ ႁဝ်းၶႃႈထူပ်းၺႃးယၢပ်ႇတႄႉတႄႉၼႆႉၶႃႈၼေႃႈ။ ၶိင်ႇလီယၢမ်းဢၼ်ဢမ်ႇလီၼႆႉ မီးပႅတ်ႇပုၼ်ႈသေ ၶိင်ႇလီယၢမ်းလီ မီးပုၼ်ႈလဵဝ်ၵူၺ်းၼႆႉၶႃႈၼေႃႈ။ ႁဵတ်းႁိုဝ်လႄႈဝႃႈၼၼ်လႃႇ ပေႃးၼႆၸိုင် ၸွမ်းလူၺ်ႈၼႂ်းတြႃး ဢၵ်ႉၶၼသုတ်ႈ ၸႃႉၵႂႃႇၸိူဝ်းၼၼ်ႉ ၽြႃးပဵၼ်ၸဝ်ႈၶဝ်ႁေႃးဝႆႉၼႆႉၶႃႈၼေႃႈ။ ၶိင်ႇလီယၢမ်းဢၼ်ဢမ်ႇလီၼၼ်ႉ ဢၼ်ဝႃႈပႅတ်ႇပုၼ်ႈဢၼ်ဝႃႈၼၼ်ႉ မိူဝ်ႈဢၼ်ၽြႃးပုင်ႇပေႃႇမႃးၼႂ်းလေႃးၵႃႉၼၼ်ႉ ၼိုင်ႈ ႁဝ်းသမ်ႉလႆႈၵႂႃႇပဵၼ်ယူႇၼႂ်းမိူင်းငရၢႆးၼႆႉၶႃႈၼေႃႈ။ သွင် ပဵၼ်ယူႇၼႂ်းသတ်းတိရိတ်ႉသၢၼ်ႇၼႆႉၶႃႈ။ သၢမ် ပဵၼ်ယူႇၼႂ်းပိၵ်ႉတႃႇ။ သီႇ ပဵၼ်ယူႇၼႂ်းသၢင်ပျႃႇမႃႇ မီးယုၵ်ႉလၢႆလၢႆ ဢမ်ႇၼၼ် မီးၼၢမ်ႇလၢႆလၢႆသေ ဢသၢၵ်ႈယၢဝ်းၼႃႇၼႆႉၶႃႈၼေႃႈ။ ႁႃႈ ၵႂႃႇပဵၼ်ယူႇတီႈၼႂ်းၶွပ်ႇၽႃႉလႅၼ်လိၼ် တီႈၸွၵ်ႉတီႈၸဵင်ႇ တီႈၽြႃးဢမ်ႇၵႂႃႇၽႅဝ်ႁွတ်ႈ။ ႁူၵ်း ၵႂႃႇပဵၼ်မဵဝ်းမီးတၢင်းႁူႉတၢင်းႁၼ် ဢၼ်ၽိတ်းပိူင်ႈ ပဵၼ်မိတ်ႉသႃႇတိတ်ႉထိ။ ၸဵတ်း ၵႂႃႇၵိူတ်ႇပဵၼ်ၵူၼ်းဢၼ်ဢမ်ႇမီးၺၢၼ်ႇ ငိူဝ်ႈငဝ်ႈ တိုဝ်ႉတၼ်ယွင်ႇမႃးၼႆႉၶႃႈၼေႃႈ။ ပႅတ်ႇ ၵႂႃႇပဵၼ်ၵူၼ်းမီးၺၢၼ်ႇယူႇသေတႃႉၵေႃႈ ၽြႃးသမ်ႉဢမ်ႇပွင်ႇဢမ်ႇပေႃႇၼႆႉၶႃႈၼေႃႈ။ ၵွပ်ႈၼႆ ပေႃးဢမ်ႇသၢင်ႇထုၵ်ႇလႄႈ ပဵၼ်ယူႇၼႂ်းပႅတ်ႇထႃႇၼ ပႅတ်ႇတီႈၼႆႉ ပေႃးၼႆၸိုင် ဢမ်ႇၸၢင်ႈလႆႈတြႃး ဢမ်ႇၸၢင်ႈလႆႈဢၵျူဝ်းၵျေးၸူး တႃႇထိုင်မၵ်ႉၽူဝ်ႇၼိပ်ႉပၢၼ်ႇလႄႈ လႆႈဝႃႈဢမ်ႇၸႂ်ႈၶိင်ႇယၢမ်းလီၼႆၶႃႈယဝ်ႉ။ ပေႃးပူၼ်ႉလွတ်ႈပႅတ်ႇထႃႇၼၼၼ်ႉသေ ၵိူတ်ႇႁူပ်ႉထူပ်းၺႃး ၶိင်ႇမိူဝ်ႈၽြႃးပုင်ႇပေႃႇၼႂ်းလေႃးၵႃႉၼႆႉၵွၼ်ႇ ၸင်ႇလႆႈႁွင်ႉဝႃႈ ၶိင်ႇလီယၢမ်းလီၼႆၶႃႈၼေႃႈ။ ပေႃးၽြႃးပဵၼ်ၸဝ်ႈပုင်ႇပေႃႇမႃးၼႂ်းလေႃးၵႃႉၼႆႉ ပေႃးၼႆၸိုင် ပေႃးမေႃၵူဝ်းၵွႆႇၵျၢင်ႉၵမ် ၽႄႈထပ်ႈတၢင်းလီၼႆၸိုင် တေလႆႈဢၵျူဝ်းတေႃႇထိုင်မၵ်ႉၽူဝ်ႇၼိပ်ႉပၢၼ်ႇပုၼ်ႉၼႆၶႃႈၼေႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈ သင်ႇႁေႃးလၢတ်ႈသင်ႇသွၼ်ဝႆႉဝႃႈ သူတင်းလၢႆဢိူၺ်း၊ ၶိင်ႇလီယၢမ်းမျၢတ်ႈ ဢၼ်ထူပ်းၺႃးမိူဝ်ႈၽြႃးပုင်ႇပေႃႇယူႇၼႆႉ ယႃႇႁႂ်ႈၵၢတ်ႈ ယႃႇႁႂ်ႈပူၼ်ႉပႅတ်ႈၵႂႃႇလၢႆလၢႆသေၵမ်းလႃႈ။ ၽႂ်သေမႃးဝႃႈ ပေႃးႁႂ်ႈပူၼ်ႉလွတ်ႈၵႂႃႇလၢႆလၢႆၼႆၸိုင် ဝၢႆးလိုၼ်းမၼ်းၵေႃႈ ႁဝ်းတေၸၢင်ႈၽိတ်းၸႂ် ၼႅင်ႈၸႂ်ယွၼ်ႉမၼ်းၼႆၶႃႈယဝ်ႉ။ တႃႇတေလႆႈဢၵျူဝ်းတူဝ်းတွၵ်ႇယွၼ်ႉမၼ်းၼၼ်ႉ ၶတ်းၸႂ်ၵျူဝ်းၸႃးဢၢတ်ႇထုၵ်ႇၵၼ်တႄႉတႄႉလႃႈ။ ၶိင်ႇလီယၢမ်းမျၢတ်ႈဢၼ်ဝႃႈၼႆႉ တူၵ်းႁွတ်ႈၽႅဝ်ထိုင် သွင်ႇၼႃႈတၼ်းတႃ သူလီငၢမ်းယဝ်ႉဝႃႈၼႆ ပၼ်သတိသင်ႇသွၼ်ဝႆႉယူႇတႄႉတႄႉယဝ်ႉ။ ၵွပ်ႈၼႆ ၶိင်ႇလီယၢမ်းမျၢတ်ႈ ဢၼ်ထူပ်းၺႃးယၢပ်ႇၼႃႇၼႃႇၼၼ်ႉ ႁဝ်းၶႃႈတင်းသဵင်ႈၼႆႉ ၵၢမ်ႇလီမီးဝႆႉႁင်းၽႂ်မၼ်းလႄႈ လႆႈၵိူတ်ႇႁူပ်ႉထူပ်းၺႃး ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ လူဝ်ႇပွင်ႇၸႅင်ႈလႅင်းႁင်းၽႂ်မၼ်းၼႆၶႃႈၼေႃႈ။ ယွၼ်ႉၼၼ် ပွင်ပဵၼ်လႆႈ ႁႂ်ႈပေႃးလႆႈလီလႆႈမျၢတ်ႈ ယွၼ်ႉၽြႃးတြႃးသင်ႇၶႃႇ ႁႂ်ႈပေႃးလႆႈၵုသူဝ်ႇ ယွၼ်ႉတႃႇၼ သီႇလ ၽႃႇဝၼႃႇ တၢင်းလီ ဢမဵဝ်းမဵဝ်းၼၼ်ႉ ဢမ်ႇထုၵ်ႇလီလူင်လီလိုမ်းၼႆၶႃႈၼေႃႈ။ ပေႃးၶတ်းၸႂ်သႂ်ႇႁႅင်း ႁၵ်ႉႁွမ်ၸူမ်းတႅင်း ၵၢၼ်တၢင်းလီသေ ၵျၢင်ႉၵမ်ၽႄႈထပ်ႈၵႂႃႇႁင်းၽႂ်မၼ်းၼႆၸိုင် တေၸၢင်ႈထိုင်တီႈလီတီႈမျၢတ်ႈ တေႃႇထိုင်မၵ်ႉၽူဝ်ႇၼိပ်ႉပၢၼ်ႇပုၼ်ႉၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ႁႂ်ႈမေႃဝႄႈတၢင်းႁၢႆႉ ၶၢႆႉႁႃတၢင်းလီ ႁႂ်ႈမေႃၵူဝ်းၵွႆႇၵျၢင်ႉၵမ် ၽႄႈထပ်ႈၵၢၼ်လီၵၢၼ်မျၢတ်ႈၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၵေႃႈၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။